ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ လိၵ်ႈတႆးလႄႈလိၵ်ႈထႆး မိူၼ်ၵၼ်ၶႃႈၼေႃႈ။ လိၵ်ႈတႆးႁဝ်းတေဢွၵ်ႇသဵင်ဝႃႈ ၵ ၶ င ၼႆၶႃႈၼေႃႈ။ လိၵ်ႈတႆးႁဝ်းတေဢွၵ်ႇသဵင်ဝႃႈ ၵ ၶ င ပဵၼ်မႆႉၵႃၶႃႈၼေႃႈ။ လိၵ်ႈထႆးသမ်ႉပဵၼ်မႆႉၵေႃၶႃႈ။ ႁဵတ်းၼႆၶႃႈၼေႃႈ။ ပေႃးပဵၼ် င ၵေႃႈ ပဵၼ်မႆႉၵေႃမိူၼ်ၵၼ်ၶႃႈ ငေႃၶႃႈၼေႃႈ။ ၵေႃ ၶေႃ ငေႃ ႁဵတ်းၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼႆၶႃႈလႃႇၼႆ သဵင် င ၼႆႉ မၼ်းဢွၵ်ႇသဵင်ၸမ်ႈၼႃႈၶႃႈ။ သဵင် ၶ ပဵၼ်တူဝ်သဵင်ပဝ်ႇၶႃႈ။ သဵင်ပဝ်ႇၵေႃႈ မိူၼ်ၸိူင်ႉသီလိူင်ၸိူင်ႉၼႆၶႃႈၼေႃႈ။ ၶေႃၶႆႇ ၶေႃၶူတ်ႇ ၸိူင်ႉၼႆၶႃႈၼေႃႈ။ သဵင်ဢၼ်ဢမ်ႇမီးယၵ်းၸမ်ႈ ၸမ်ႈၼႃႈ၊ သဵင်ဢၼ်မီးယၵ်းၸမ်ႈသမ်ႉ ပဵၼ်သီၶဵဝ်တင်းမူတ်း။ သီၶဵဝ်ၶႃႈၼေႃႈ။ သီၶဵဝ်ၶႃႈ။ ၵေႃၵႆႇ ၸေႃၸၢၼ် တေႃၸတႃ တေႃပတၵ်ႇ တေႃတဵၵ်း တေႃတဝ်ႇ ပေႃဝႂ်မၢႆ ပေႃပလႃ ဢေႃဢၢင်ႇ။ သီၶဵဝ်ၼႆႉ ပဵၼ်တူဝ်သဵင်ၵၢင်ၶႃႈၼေႃႈ။ ပဵၼ်တူဝ်သဵင်ၵၢင်ၼႃႇ။ မၼ်းတေပဵၼ်သဵင်ယၵ်းၸမ်ႈသဵင်ႈသဵင်ႈၶႃႈ။ ၵမ်းၼႆႉ တူဝ်သီလိူင်ၼႃႇၼွင်ႉၼႃႇ၊ သီလိူင်ၼႆႉ ၶေႃၶႆႇၶႃႈ။ ၶေႃ ၼွင်ႉၶဝ်တေတူၺ်းဝႃႈ ဢမ်ႇမီးတူဝ်သဵင်ယၵ်းၸမ်ႈၸမ်ႈၼႃႈၶႃႈၼေႃႈ။ ၼႆႉ တီႈၵႃႈၼႆႉၼႆႉ ဢမ်ႇမီးသင်ၶႃႈၼႃႇ၊ ဢမ်ႇမီးသဵင်ယၵ်းၸမ်ႈၸမ်ႈၼႃႈၶႃႈၼႃႇ။ ၶဝ်ႁွင်ႉတူဝ်သဵင်သုင်ၶႃႈၼေႃႈ။ ၼႆႉ ၶေႃၶႆႇ ၶေႃၶူတ်ႇ ၶျေႃၶျိင်ႇ ထေႃထၢၼ် ထေႃထုင် ၽေႃၽိုင်ႈ ၾေႃၾႃ သေႃသႃလႃ သေႃလိုဝ်းသီ သေႃသိူဝ် ႁေႃႁိပ်ႇ။ ဢၼ်ၼႆႉ ႁဝ်းႁွင်ႉပဵၼ်တူဝ်သဵင်သုင်ၶႃႈၼေႃႈ၊ တူဝ်သဵင်သုင်ၼႃႇၼွင်ႉၼႃႇ။ ၵမ်းၼႆႉ တူဝ်သဵင်တႅမ်ႇ၊ တူဝ်သဵင်တႅမ်ႇသမ်ႉ ဢွၵ်ႇသဵင်ၸမ်ႈၼႃႈသဵင်ႈသဵင်ႈ ၸွင်ႇၼွင်ႉၶဝ်ႁၼ်ၼႆႉ။ တူဝ်ၶ တူဝ်ၼႆႉ ဢွၵ်ႇသဵင်ၸမ်ႈၼႃႈၼႃႇ ၶေႃးၶႂၢႆး။ ပိၵ်ႉသမ်ႉဝႃႈ ထွမ်ႇလီလီၼႆႉ ပေႃးထွမ်ႇလီ မိူၼ်ၼင်ႇပဵၼ်သဵင်ယၵ်းၸမ်ႈ ၶေႃးၶႂၢႆး မိူၼ်လႅပ်ႈၶႂ်ႈဝႃႈၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ႁႂ်ႈၼွင်ႉၶဝ်သႂ်ႇၸႂ်ဝႃႈ ပဵၼ်ၸမ်ႈၼႃႈၼႃႇ ၶေႃးၶႂၢႆး ၶေႃးၶႂၢႆး ၶေႃးၶႂၢႆး။ ပေႃးပဵၼ်တူဝ်သဵင်တႅမ်ႇ ႁႂ်ႈႁူႉဝႆႉဝႃႈ ပဵၼ်သဵင်ၸမ်ႈၼႃႈသဵင်ႈသဵင်ႈ ၸွင်ႇႁၼ် ၼႆႉ သီသွင်ႇတင်းမူတ်း ပဵၼ်တူဝ်သဵင်တႅမ်ႇမူတ်းၼႃႇၼွင်ႉၼႃႇ။ သဵင်တႅမ်ႇသဵင်ႈသဵင်ႈၶႃႈ။ ၼႆႉၶႃႈ ဢွၵ်ႇသဵင်ၸမ်ႈၼႃႈသဵင်ႈသဵင်ႈ။ ဢၼ်ၼႆႉ ႁႂ်ႈၼွင်ႉၶဝ်တွင်းလႆႈသဵင်ႈသဵင်ႈၼႃႇ၊ ႁႂ်ႈတွင်းလႆႈသဵင်ႈသဵင်ႈၶႃႈ တူဝ်သဵင်တႅမ်ႇ သဵင်ၵၢင် သဵင်သုင်။ ၵေႃၵႆႇ ၶေႃၶႆႇ ၶေႃၶူတ်ႇ ၶေႃးၶႂၢႆး ၶေႃးၶႂၢႆး ၶေႃးၶူၼ်ႉ ၶေႃရၶင် ငေႃငူး ၸေႃၸၢၼ် ၶျေႃၶျိင်ႇ ၶျေႃၶျၢင်ႉ သေႃသေႃႉ သေႃၵသိူဝ် ယေႃၽူႈယိင် တေႃၸတႃ တေႃပတၵ်ႇ ထေႃထၢၼ် ထေႃထုင် ထေႃထၢၼ် ထေႃၼမုတ်ႉထူဝ်ႇ ထေႃၽူႈထဝ်ႈ ၼေႃၼဵၼ် တေႃတဵၵ်း တေႃတဝ်ႇ ထေႃထုင် ထေႃထႁၢၼ် ထေႃထူင် ၼေႃၼူ ပေႃဝႂ်မၢႆ ပေႃပလႃ ၽေႃၽိုင်ႈ ၾေႃၾႃ ၽေႃၽၢၼ် ၾေႃၾၼ် ၽေႃသမ်ၽဝ် မေႃမႃႉ ယေႃယၵ်း ရေႃရိူဝ် လေႃလိင် ဝေႃဝႅၼ် သေႃသႃလႃ သေႃလိုဝ်းသီ သေႃသိူဝ် ႁေႃႁိပ်ႇ လေႃၸူႇလႃ ဢေႃဢၢင်ႇ ႁေႃၼူၵ်ႉႁုၵ်ႉ။ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈ တီႈဢၼ်ၶဝ်ႈမႃးတူၺ်းၵၼ်ၼႆႉၶႃႈၼေႃႈ၊ တီႈဢၼ်ၶဝ်ႈမႃးႁဵၼ်းၸွမ်းၵူႈဝၼ်းၼႆႉၶႃႈၼေႃႈ။ ၵေႃႉလႂ်တႄႉ ၶဝ်ႈမႃးမႂ်ႇၵူၺ်းၼႆ ပေႃးႁဝ်းတေႁဵၼ်းၸိူင်ႉၶႃႈလႃႇၼႆ တဵၵ်းသျႄးဝႆႉၼႂ်းၾဵတ်ႉပုၵ်ႉႁဝ်းၶႃႈ၊ ယဝ်ႉၵေႃႈ ႁဵၼ်းၸွမ်းၼႃႇၼွင်ႉၼႃႇ။ တဵၵ်းသျႄးဝႆႉၼႂ်းၾဵတ်ႉပုၵ်ႉတူဝ်ၸဝ်ႈၵဝ်ႇ ယဝ်ႉၵေႃႈ ပေႃးတေႁဵၼ်းမႂ်ႇၵူၺ်း ၶဝ်ႈမႃးႁဵၼ်း မၼ်းတေငၢႆႈၼႃႇ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ၊ ပေႃးဝႃႈလႆႈတူဝ်မႄႈမၼ်း တင်းမူတ်း 44 တူဝ်ယဝ်ႉ ႁႂ်ႈလႆႈတူဝ်သဵင်တႅမ်ႇ သဵင်ၵၢင် သဵင်သုင်၊ သဵင်ၵၢင် သဵင်သုင် သဵင်တႅမ်ႇၼႆႉ ႁႂ်ႈတွင်းလႆႈသဵင်ႈသဵင်ႈၼႃႇၼွင်ႉၼႃႇ။ ဢေႃႈၶႃႈ ပေႃးဢမ်ႇသိုဝ်ႉပပ်ႉလိၵ်ႈႁဵၼ်း ဢမ်ႇသဵင်ႈငိုၼ်းၼႆ မူၺ်ႉပဵၼ်ၼႃႇ။ ပေႃးဝႃႈၶၢၼ်ႉတႃႇသွၵ်ႈႁႃ ၶႂ်ႈလႆႈပပ်ႉလိၵ်ႈႁဵၼ်း ဢၼ်ၼႆႉတေမီးၵုမ်ႇႁွင်ႈႁဵၼ်းပၼ်ႁင်းၵူၺ်း ၶေႃၶေႃၼႃႇၼွင်ႉၼႃႇ။